ႁႄႇလူဝ်ႇ မႂ်ႇသုင်ၶႃႈ ၵူႈၵေႃႉ။ မႃးၶႃႈ မိူဝ်ႈၼႆႉ မႃးၵိၼ်ၵႃႇၾႄႇၸွမ်းၵၼ်ၶႃႈ။ ႁေႃႇလဵဝ်ဢမ်ႇယူႇ ႁေႃႇၼႆႉသမ်ႉ မၼ်းတေ ၵႃႇၾႄႇမၼ်းတေႁႅင်းၶႃႈၼေႃႈ။ ႁေႃႇၼႆႉသမ်ႉ ၵႃႇၾႄႇမၼ်းတေဢေႇ ယဝ်ႉၵေႃႈတေၵီႇၼေႃႈ ယဝ်ႉၵေႃႈမၼ်းမီးၼူမ်းၼမ် ၵေႃႈလႄႈဢဝ်သွင်ႁေႃႇမႃးပသူမ်ၵၼ်ၶႃႈ။ လႄႈမႃးၸိူင်ႉၼႆ ဢရွႆႇ။ လႄႈၵေႃႈ ၵိၼ်တင်းၶူဝ်းသွင်းထူးၼႃႈၶႃႈ ၵေႃႈသင်ႇၶူဝ်းသွင်းၸၢင်ႇသေႇဝႅၼ်ႇမႃး မိူဝ်ႈဝႃးထူးၼႃႈတီႈႁဵတ်းဝႆႉ ထူးၼႃႈမၼ်းၼႆႉ ၵေႃႈလႄႈမႃးသႂ်ႇလေႃးၵၼ်။ ဢူဝ်ႈ ၼႃႈၵိၼ်သုတ်းသုတ်း။ မီးၽႂ်ၶႂ်ႈၵိၼ်ၸွမ်းႁဝ်းၶႃႈ။ ၵၢင်ၼႂ်ၸဝ်ႉ ၵၢင်ၼႂ်ၸဝ်ႉၵေႃႈဢမ်ႇၸဝ်ႉၶႃႈၼေႃႈ 9 မူင်း 15 ၼႃးထီး ၵိၼ်ၶဝ်ႈၵၢင်ၼႂ်ၶႃႈ။ မႃးၵိၼ်ၸွမ်းႁဝ်း။ တၢပ်ႇတႂ်ႈ ပေႃးႁဝ်းတိုၵ်ႉၵိၼ်ႁဵတ်းၼႆတႄႉၵေႃႈ မၼ်းၵေႃႈဢမ်ႇယွမ်းလႆႈၶႃႈၼေႃႈ။ ၵူႈၵေႃႉ ႁဵတ်းႁိုဝ်ၵေႃႈ မၼ်းၵေႃႈပီးယူႇၶႃႈ။ ၵႄႈၵေႃႈ ဢမ်ႇသင်ဝႃႈႁူဝ်ယဝ်ႉၶႃႈၼေႃႈ။ ၵေႃႈဢမ်ႇတွင်ႈၵၼ်မႃးႁူဝ်ၸႂ် ၶႂ်ႈၵိၼ်ၵေႃႈလႄႈ ဝူၼ်ႉဝႃႈ မီးဝႆႉသႂ်ႇထူးၼႃႈ မိူဝ်ႈဝႃးလိူဝ်ဝႆႉ ၼႆၼႆၵေႃႈ ဝူၼ်ႉဝႃႈ တေသင်ႇၶူဝ်းသွင်းမႃး ယဝ်ႉၵေႃႈသႂ်ႇဢၼ်ၼႆႉၼႆၶႃႈၼေႃႈ။ မိူင်းပႆႇပေႃးလႅင်း မိူင်းပႆႇလႅင်းၶႃႈၼေႃႈ။ ၵေႃႈတိုၼ်ႇမႃးၵၢင်ၼႂ် ပေႃးဝူၼ်ႉဝႆႉယဝ်ႉၶႃႈဝႃႈ တေၵိၼ်ဢီႈသင်ၼႆၶႃႈၼေႃႈ။ ယဝ်ႉတေဢဝ်တီႈလႂ်မႃးယွမ်းၶႃႈလႃႇ ၵူႈၵေႃႉ ၸွင်ႇဝႃႈႁဵတ်းၼၼ်ၶႃႈ။ မိူင်းပႆႇလႅင်း ပေႃးဝူၼ်ႉဝႃႈ တေၵိၼ်ဢီႈသင်ၼႆၶႃႈၼေႃႈ ၵူႈၵေႃႉ။ ယဝ်ႉသမ်ႉဝႃႈ ၶႂ်ႈယွမ်းၼႆၶႃႈဝႃႈၼႆ။